ၾၢႆႇပၢႆးယူႇလီ ဝဵင်းၶေႃးလူဝ်ႇရႃႇတူဝ်ႇ မိူင်းဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ ၵူဝ်ထႃႈထၢၼ်ႇ ၽူႈၸၢႆးၵေႃႉၼိုင်ႈ ၸပ်းတၢင်းပဵၼ်ၶႆႈဝတ်းၼူၵ်ႉ ဢၼ်ပဵၼ်တီႈတူဝ်သတ်းဝူဝ်းၵႂၢႆးၼၼ်ႉမႃး ဝႃႈၼႆ။ ၵူၼ်းပဵၼ်ၸၢႆးၵေႃႉၼႆႉ ဢမ်ႇယူႇလီသေ မႃးၶဝ်ႈယူတ်းယႃတူဝ် တီႈႁူင်းယႃ။ မေႃယႃထတ်းႁၼ် ၽိဝ်ၼင် မၢၵ်ႇတႃ သီၶွင်ႇမၼ်းၸၢႆး ၵႆဝႆႉလႄႈ ၽိူဝ်ႇထတ်းတူၺ်းလီလီ လႆႈႁူႉဝႃႈ မၼ်းၸၢႆး ၸပ်းတၢင်းပဵၼ်ၶႆႈဝတ်းၼူၵ်ႉ တီႈတူဝ်သတ်းမႃးၼႆ ၾၢႆႇပၢႆးယူႇလီ မိူင်းၶေႃးလူဝ်ႇရႃႇတူဝ်ႇ ပိုၼ်ၽၢဝ်ႇ မိူဝ်ႈဝၼ်းထီႉ 3 လိူၼ်ၸူႇလၢႆႇၼႆႉ ၼင်ႇၼႆ။ မၼ်းၸၢႆးၼႆႉ ပဵၼ်ၵူၼ်းလဵင်ႉဝူဝ်း တီႈမိူင်းၶေႃးလူဝ်ႇရႃႇတူဝ်ႇ။ မၼ်းၸၢႆးၵႂႃႇလုမ်းလႃးဝူဝ်းမႄႈ ၼႂ်းၶွၵ်ႈသေ ၸပ်းတၢင်းပဵၼ်တီႈဝူဝ်းမႄႈၼၼ်ႉမႃး။ မၼ်းၸၢႆးလႆႈႁပ်ႉတၢင်းယူတ်းယႃ သမ်ႉၶဵမ်ႁႄႉၵင်ႈတၢင်းပဵၼ်သေ ယၢမ်းလဵဝ်တႄႉ ယူႇလီၶိုၼ်းမႃးယဝ်ႉ ဝႃႈၼႆ။ တီႈဝဵင်းၶေႃးလူဝ်ႇရႃႇတူဝ်ႇၼႆႉ ၾၢႆႇပၢႆးယူႇလီ ၸင်ႇႁႃၵူဝ်ထႃႈထၢၼ်ႇတၢင်းပဵၼ်ၼႆႉ ၸပ်းဝႆႉတီႈဝူဝ်းၵႂၢႆး ၽွင်းလိူၼ်မၢတ်ႉၶျ် ပူၼ်ႉမႃးၼႆႉၵူၺ်း။ ၸၢႆးလဵင်ႉဝူဝ်းၵေႃႉၼႆႉသမ်ႉ ပဵၼ်ၽူႈၸၢႆးဢၼ်ၸပ်းတၢင်းပဵၼ်ၶႆႈဝတ်းၼူၵ်ႉ ၵေႃႉထူၼ်ႈသီႇ။ ၽၢင်ႁၢင်ႈတၢင်းပဵၼ်ၸိူင်ႉၼႆၼႆႉ တေမီးမိူၼ်ၼင်ႇ ၼင်တႃၵႆႈ လွတ်ႇလူမ်းထူၺ်ႈၸႂ်ၵႆ ၸဵမ်ၸိူဝ်းၼႆႉ။ မိူဝ်ႈၵွၼ်ႇ ယၢမ်ႈၵူဝ်ထတ်းႁၼ် တီႈၸၢႆးလဵင်ႉဝူဝ်း သၢမ်ၵေႃႉၼင်ႇၵဝ်ႇ။ ၵူၺ်းၵႃႈ ၸိူဝ်းၶဝ်ၼႆႉၵေႃႈ လႆႈႁပ်ႉတၢင်းယူတ်းယႃသေ ယူႇလီၶိုၼ်းယဝ်ႉလႄႈ ၾၢႆႇပၢႆးယူႇလီ ပိုၼ်ၽၢဝ်ႇဝႃႈ တၢင်းပဵၼ်ၼႆႉ ၸၢင်ႈၸပ်းငၢႆႈသေတႃႉ ဢမ်ႇထိုင်တီႈလႆႈမႆႈၸႂ်သၢႆၸႂ်။ ၵူၺ်းၵႃႈ ၵူၼ်းႁဵတ်းၵၢၼ်ၸွမ်းၶွၵ်ႈဝူဝ်းတႄႉ တၵ်းလႆႈၾၢင်ႉၸွမ်းယူႇ ဝႃႈၼႆ။ တၢင်းပဵၼ်ၶႆႈဝတ်းၼူၵ်ႉ တီႈဝူဝ်းၵႂၢႆးၼႆႉ လၢမ်းၽႄႈၼႂ်း 12 ၸႄႈမိူင်း ၼႂ်းၸႄႈမိူင်းဢမေႇရိၵၢၼ်ႇ။ ၵူဝ်ထတ်းႁၼ် ၼႂ်းၶွၵ်ႈဝူဝ်း 139 ၶွၵ်ႈ။ တီႈဝဵင်းၶေႃးလူဝ်ႇရႃႇတူဝ်ႇၼႆႉ ဝူဝ်းဢၼ်ၸပ်းတၢင်းပဵၼ်ၶႆႈဝတ်းၼူၵ်ႉၼႆႉ မီးယူႇ 27 တူဝ်ၼႆ ဢိင်ၼိူဝ်ၶၢဝ်ႇရွႆႇတိူဝ်ႇသေ သိုဝ်ႇၶၢဝ်ႇ DVB တႅမ်ႈဢွၵ်ႇဝႆႉၼင်ႇၼႆ။